မႂ်ႇသုင်ၶႃႈ ပီႈၼွင်ႉပၼ်ႁႅင်းႁဝ်း ႁၢင်ႈသဵင် ၸုမ်းၶၢဝ်ႇၽူႈတွႆႇႁွၵ်ႈႁဝ်းၶႃႈတင်းသဵင်ႈ။ ယၢမ်းလဵဝ် ပဵၼ်ၽွင်းဢဝ်မၢၵ်ႇၶဝ်ႈတဝ်ႈၼမ်ႉ ၼႂ်းသူၼ်ၼႂ်းၼႃး ပဵၼ်ၽွင်းၵၢၼ်ႉၶဝ်ႈၵၢပ်ႇၶၢႆ။ မိူၼ်ၼင်ႇတီႈၼႂ်းဝဵင်းၾၢႆၶုၼ်ၼႆႉ သိုၵ်းမၢၼ်ႈပိၵ်ႉဢိုတ်းသဵၼ်ႈတၢင်းလႄႈ ၵူၼ်းမိူင်းထူပ်းတၢင်းယၢပ်ႇ တႃႇတေတၢင်ႇၶူဝ်းဢၼ်ဢွၵ်ႇၼႂ်းပိုၼ်ႉတီႈၶၢႆၼႆၶႃႈ။ ႁဝ်းၶႃႈၼႆႉ တေပတိပတ်ႉ ႁဝ်းၶၢႆမိူၼ်ၼင်ႇ ၼႂ်းၸႄႈဝဵင်းယွင်ႁူၺ်ႈႁႃႉ ယဝ်ႉၼၼ်ႉ ၸႄႈဝဵင်းသီႇၶျၢင်ႇႁႃႉ ယဝ်ႉၼၼ်ႉ မၼ်းမီးသဵၼ်ႈတၢင်းၵႂႃႇမၼ်းၵေႃႈ ဢိုတ်းဝႆႉၼႆႉ ဢမ်ႇၸၢင်ႈၵႂႃႇၶၢႆတၢင်းၼွၵ်ႈၶႃႈ။ ဢမ်ႇႁတ်းသိုဝ်ႉၼႆၼၼ်ႉၵေႃႈ မၼ်းၸၢင်ႈပေႃး မိူၼ်ၼင်ႇမိူဝ်ႈလဵဝ်တႄႉ မၼ်းမီးၵူၼ်းသိုဝ်ႉၼႆလႄႈ ဢၼ်ၶၢမ်ႇဝႆႉၼႂ်းသူၼ်ၼႃႇ ဢၼ်ပႆႇလႆႈဢဝ် ပႆႇလႆႈၵၼ်ႉဝႆႉၼၼ်ႉၵေႃႈ မီးၼမ်ဢေႃႈ။ မၼ်းၵႂႃႇလႆႈၵေႃႈ တႃႇတေတေႃႉၶူဝ်းၵုၼ်ႇ ၸိူဝ်းၼၼ်ႉ မၼ်းယၢပ်ႇပဵၼ်လႆႈၶႃႈ။ ၶဝ်ဢမ်ႇပၼ်တေႃႉတၢင်ႇၼႆၼၼ်ႉၶႃႈဝႃႈ။ ပေႃးၵႂႃႇလႆႈၵေႃႈ မၼ်းတေလႆႈၵႂႃႇလႆႈၵူၼ်းႁေ ပေႃးယဝ်ႉၵေႃႈ မီးၵေႃႉႁႃႉ မီးၵေႃႉလႆႈၶူဝ်းၵုၼ်ႇၼၼ်ႉ မၼ်းဢဝ်ၵႂႃႇလႆႈၶႃႈ။ ၵေႃႈပေႃးမိူဝ်းၼႃႈ ပေႃးၶဝ်ၶိုၼ်းပိုတ်ႇပၼ်ၼၼ်ႉၵေႃႈ ၸင်ႇဝႃႈၶႃႈ မိူဝ်ႈလဵဝ်တႄႉၵေႃႈ မၼ်းၸင်ႇႁိုဝ်ၶႃႈ ဢမ်ႇလႆႈၶၢႆၶႃႈ။ ၵူၼ်းဝၢၼ်ႈၶဝ်တႄႉ ဢွၼ်ၵၼ်မႆႈၸႂ် သင်ဢမ်ႇလႆႈၵၢၼ်ႉၶဝ်ႈၵၢပ်ႇၼႆ ၶဝ်ႈၵၢပ်ႇတေၸၢင်ႈလူမ်ႉလႄႈ တေၸၢင်ႈမီးလွင်ႈလူႉသုမ်း လိူဝ်ၼၼ်ႉ ယင်းတေထူပ်းတၢင်းယၢပ်ႇ တႃႇတေလူင်းတိုၼ်းထႅင်ႈပီၼႃႈၼႆၶႃႈ။ ၽူႈၵေႃႈၶႃႈ တေမီးၵူၼ်းၵူဝ်ၶႃႈ ယဝ်ႉၵေႃႈ ဢမ်ႇလႆႈၶၢႆလႆႈၶႃႈၼႃႇ။ ပေႃးထိုင်ဝႃႈ မၼ်းတေလူမ်ႉၵႂႃႇၼႆၼၼ်ႉၶႃႈ လူမ်ႉၵႂႃႇၵေႃႈ ပေႃးၶဝ်ႈႁႅင်းမႃးၵေႃႈ ၽႆးတေမႆႈၵႂႃႇၼႆၼၼ်ႉၶႃႈၼႆႉ။ ပေႃးသဝ်ယႃမၼ်းဝႆႉၼႆၼၼ်ႉၵေႃႈ တေၶႅၼ်းၵေႃႈ ဢမ်ႇမီးယႃမၼ်း တႃႇတေႁွင်ႉၵူၼ်းၵၢၼ်ႉမၼ်းၼႆၼၼ်ႉၵေႃႈ ဢမ်ႇမီး ပဵၼ်လၢင်းၵၼ်ၼႆၼၼ်ႉၵေႃႈ မၼ်းယၢပ်ႇဢေႃႈ။ ၸွင်ႇထႅင်ႈဝၼ်းၵေႃႈ သိုၵ်းမၢၼ်ႈၼၼ်ႉ ထူဝ်းၶဝ်ႈမႃးၼႂ်းပိုၼ်ႉတီႈၼၼ်ႉၼႆ ၵူၼ်းၼၼ်ႉ တီႈၼၼ်ႉ တေလႆႈပႆ တေလႆႈၶၢႆႉထိုင်ၼၼ်ႉၼႆ ပႆၼႆၵေႃႈ မၼ်းတေမီးလွင်ႈယၢပ်ႇၽိုတ်ႇ လွင်ႈငိုၼ်းတွင်း လွင်ႈၵိၼ်ယၢမ်ႈၼႆၼၼ်ႉၶႃႈ။ ပၢင်တိုၵ်းသိုၵ်းမၢၼ်ႈတင်း PDF ဢၼ်ပဵၼ်ယူႇၼႂ်းၸႄႈဝဵင်းၾၢႆၶုၼ်ၼႆႉ ပဵၼ်မႃးတင်ႈတႄႇမိူဝ်ႈႁၢင်ပီ 2021။ ယွၼ်ႉပၢင်တိုၵ်းၼႆႉသေ ႁဵတ်းႁႂ်ႈၵူၼ်းဝၢၼ်ႈၵူၼ်းမိူင်း လႆႈပိုၼ်ႉပွႆႇပႅတ်ႈသူၼ်ႁႆႈၼႃးလႄႈႁိူၼ်းယေးတင်းၼမ်။ မၢင်ၸိူဝ်းတေႃႇထိုင်ဝၼ်းမိူဝ်ႈၼႆႉ ယင်းပႆႇၸၢင်ႈပွၵ်ႈၶိုၼ်းႁိူၼ်းယေးမူတ်း။ ၸိူဝ်းပွၵ်ႈႁိူၼ်းၶိုၼ်းၵေႃႈ တိုၵ်ႉလႆႈမႆႈၸႂ် ၵူဝ်သိုၵ်းမၢၼ်ႈၸႂ်ႉႁိူဝ်းမိၼ်တိုၵ်း မႃးပွႆႇမၢၵ်ႇသႂ်ႇၸွမ်းဝၢၼ်ႈၸွမ်းသူၼ်။ ယွၼ်ႉၼၼ် ၵူၼ်းဝၢၼ်ႈၶဝ် ဢွၼ်ၵၼ်မႆႈၸႂ်လႄႈ ထူပ်းတၢင်းယၢပ်ႇၸဵမ် လွင်ႈယူႇသဝ်း လွင်ႈၵိၼ်ယၢမ်ႈ ၸိူဝ်းၼႆႉၼႆၶႃႈ။ ပၼ်ႁႅင်းၸုမ်းၶၢဝ်ႇၽူႈတွႆႇႁွၵ်ႈလႄႈ ယိၼ်းၸူမ်းၶွပ်ႈၸႂ်ယႂ်ႇၼမ်ၶႃႈ။ ယွၼ်းသူးပၼ်ႁႂ်ႈပီႈၼွင်ႉႁဝ်း ယူႇလီၵတ်းယဵၼ် လွတ်ႈၽေးၶဵၼ်ၵူႈလွင်ႈသေၵမ်း။ ၶႃႈႁဝ်း ၼၢင်းမူႇသႂ်ႁိုင်ၶႃႈဢေႃႈ။ မႂ်ႇသုင်ၶႃႈ။